လွၵ်းလဵၼ်ၼိုင်ႈလွၵ်း 50 70 ၼႆႉ 13,000 ၵူၺ်းၶႃႈၼေႃႈ၊ 13,000 ငိုၼ်းၶႄႇ။ ပေႃးပဵၼ်ငိုၼ်းမၢၼ်ႈၼႆႉၼႆႉ 70 800,000 ႁိမ်းႁွမ်းၼႆႉၼႆၶႃႈ။ တေမီးတႃႇသၢမ်လွၵ်းဝႆႉၼႆၶႃႈၼေႃႈ။ ၼႂ်းဝဵင်းတၢင်ႉယၢၼ်းၼႆႉၼႆႉ ၵႃႈၶၼ်ပၢၵ်ႇလူင်းတႂ်ႈၼႆႉ တေမီးတီႈၼႆႈတီႈလဵဝ်ၵူၺ်းၼႆၶႃႈၼေႃႈ၊ ဢမ်ႇႁႃလႆႈတီႈလႂ်ၶႃႈ။ တေမီးၼႂ်းပွၵ်ႉ 8 တီႈထမ်ႈၼၢင်းၸမ်ႇပူးၼႆၶႃႈၼေႃႈ။ ႁဝ်းၶႃႈတႄႇႁဵတ်းလွင်ႈမူတ်းသႂ်မၼ်းယဝ်ႉၶႃႈ။ ယဝ်ႉၵေႃႈ ၼမ်ႉမေႃႇၼႆႉၵေႃႈ ၶုတ်းဢဝ်ၶႃႈၼေႃႈ၊ ၶုတ်းၼမ်ႉမေႃႇဝႆႉသေႁႄ တေတၢပ်ႈပၼ်လွတ်ႇၼမ်ႉၼႆၶႃႈ။ သဵၼ်ႈတၢင်းမၼ်းၼႆႉ ႁဝ်းၶႃႈတေဝႆႉပၼ် 25 ပေႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဵတ်းႁူဝ်ႉဢူႇသီႇၼႃႈ ပႃးၽၵ်းတူဝၢင်းလဵၵ်းဝႆႉယဝ်ႉၼႆတႄႉၵေႃႈ တေဢမ်ႇလႆႈၶၼ်ပၢၵ်ႇလူင်းတႂ်ႈယဝ်ႉၼႆၶႃႈၼေႃႈ၊ တေပဵၼ်ၵႂႃႇ 200 ပၢႆႁိမ်းႁွမ်းၼႆၶႃႈ။ ယွၼ်ႉၼၼ်လႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ်သိုဝ်ႉဝႆႉ ဢၼ်တီႈပၢၵ်ႇလူင်းတႂ်ႈၼႆႉၼႆ တေဝႃႈၵိုင်ႇတႄႉၵိုင်ႇဝႃႈၼႆၶႃႈၼေႃႈ။ ဢူၺ်း ၵႃႈၶၼ်ငိုၼ်း 70 ပၢႆၼႆႉ ၵူၼ်းၼုမ်ႇတေႃႈလဵဝ် ႁႃငိုၼ်းၶႅၼ်ႇပေႇၸႂ်ၼႆၶႃႈၼေႃႈ။ သိုဝ်ႉႁႄငေႃးဝႆႉ 3-4 ပီႁႄ ပိူဝ်ႈၶၢႆဢဝ်ၼမ်ႉမႅတ်ႉၼမ်ႉတွၼ်းမၼ်းတႄႉၵေႃႈ တေသၢင်ႇထုၵ်ႇတႄႉၶႃႈ။ သင်ၸိူဝ်ႉဝႃႈ တႆးၵေႃႉပီႈၼွင်ႉၶဝ် သူၼ်ၸႂ်လွၵ်းလဵၼ်တီႈၵႃႈၼႆႈလႄႈ ၶႂ်ႈမႃးတူၺ်းတၢင်းၼွၵ်ႈမၼ်းၼႆၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈတီႈမၢႆၾူၼ်း ၸုမ်းလိၼ်မႂ်ႇမွၵ်ႇၵွၼ်ၶဝ်လႆႈယူႇၶႃႈၼေႃႈ။ တေႃႈလဵဝ်တႄႉၵေႃႈ တႄႇပၵ်းလၵ်းႁႄ ႁဝ်းၶႃႈ မႄးသဵၼ်ႈတၢင်းမၼ်းႁႄ တႄႇၶုတ်းၼမ်ႉမေႃႇဝႆႉသေယဝ်ႉၶႃႈၼေႃႈ။